မိူဝ်ႈၼႆႉၵေႃႈ မႃးလႄႇႁိူၼ်းသၢဝ်ၼွင်ႉလွတ်ႈၶႃႈ။ မိူဝ်ႈၼႆႉၵေႃႈ သိုဝ်ႉမူၵ်းၵႃႇ တေမႃးမုင်းပၼ်ႁိူၼ်းၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ တေပဵၼ်ႁိူၼ်းၼွင်ႉၶဝ်ၼႆၶႃႈၼႃႇ။ ႁူးပတႅင်းၵေႃႈ ၶႅမ်ႉပေႉၸႂ်။ မူၵ်းၵႃႇၼႆႉတႄႉၵေႃႈ တေပဵၼ်ၽူႈပၼ်ႁႅင်းၼွင်ႉဢွမ်ၼႆၶႃႈၼႃႇ။ ၼွင်ႉၶမ်းၸိုၼ်ႈ ယူႇဝဵင်းပၢင်လူင် ၸွႆႈထႅမ်မႃးၶႃႈ။ ႁႂ်ႈမၼ်းမႃးမုင်းပၼ်ၼႆ ၸူးၼႆႉ။ ဢေႃႈၶႃႈ။ ၶဝ်တေပၼ်ၵႃးၼေႃႈ။ ႁူဝ်း ပၼ်ၵႃးၶဝ်ႈမုၼ်းၵႂႃႇ ၶိုၼ်းၵိၼ်ဢဝ်လႄႈ ဢမ်ႇလႆႈမႃးလူး။ မၼ်းလႆႈယူႇ တၢင်းၼၼ်ႉ ဢူၼ်ႈလႆႈယူႇ။ မႆႈလဵၵ်ႉလႆႈယူႇ။ မၼ်းၼၢဝ်ဢိူဝ်ႈ။ ဢလူဝ်း ဢီႈလွတ်ႈၼၢဝ်ၵႃႈ။ ၼၢဝ်လီလီၵႂႃႇ။ လႆႈ။ ယင်းမၼ်းႁၵ်းယူႇမႃး ႁၵ်းယဝ်ႉဝႃႈ။ ႁၵ်းယဝ်ႉ ၶိုၼ်ႈၵႂႃႇၶိုၼ်ႈ တပ်ႉလႅတ်ႇၵၼ်။ ဢဝ်မႆႉမႃးထႅင်ႈဢၼ်ၼႃႇ။ ဝႃႈႁိူၼ်းသူႁူဝ်ၵေႃႈ သိုဝ်ႉမူၵ်းၵႃႇမႃး ပီႈၼွင်ႉၵွႆႈၶႅမ်မႃး ၼၢင်းၶမ်းၸိုၼ်ႈ ယူႇပၢင်လူင်ဝႃႈၼႆ။ ဢေႃႈ။ ၵေႃႈမႃးမုင်းယဝ်ႉၵေႃႈ ႁႂ်ႈၸဝ်ႈဢၼ်ၸွႆႈထႅမ်မႃးၵေႃႈ ႁႂ်ႈယူႇၵတ်းယူႇယဵၼ် ၸင်ႇမႃးမုင်းပၼ်သူၼႆႉၼႃႇ။ ၼႆႉ ၸဝ်ႈႁိူၼ်းႁွႆႈၶၢႆၶူၵ်ႉ ၶမ်းလူင် ပဵၼ် 2 သဵၼ်ႈမႃးၵေႃႈ။ ပဵၼ်ဢႃႈ ၸဝ်ႈႁိူၼ်းၵူၼ်းႁၢႆဝႃႈ မႄႈဝႆႈဝႃႈ ၸဝ်ႈၵေႃႈႁွႆႈၶူၵ်ႉ ၵူၼ်းတီႈၵေႃႈႁွႆႈ ထၢင်ႇမၼ်းႁႂ်ႈ ဢီႈသီႇမႃးဝႃႈ။ ၵိၼ်ၼႃႈပွၼ်းၼေႃႈ ႁေး ႁႃးၽႅၼ်ၼႆႉၼၼ်ႉလႄႈၼေႃႈ။ လဵပ်ႈၸႂ်ၼၢင်းၼႆႉ လိတ်ႈဢၼ်ၼႆႉ ယၢၵ်ႈတူၺ်းၵမ်းဝႃႈ။ 12 သွၵ်ႇပၼ်မူတ်းၼႆႉၼႃႇဝႃႈ။ လၢႆးဝႆႉ ၶိုၼ်းၵေႃႈ မႃးငၢၼ်းၼႃႇ ၸွႆႈ ၶိုၼ်ႈၼိူဝ်ၸွမ်းမႃး ယိပ်းပႆ ယိပ်းပႆမႃး လႅမ်ႈတႄႉမႃး မီးတေလူမ်ႉမႃး လူမ်ႉမႃး တေလူမ်ႉမႃး။ ဢဝ်ၶိုၼ်းၼႃႇ မူတ်းယဝ်ႉၼႃႇ။ ယဝ်ႉၵေႃႈ တေမီးပီႈၼွင်ႉၵႆႉလၢတ်ႈဝႃႈ ႁႂ်ႈဢမ်ႇၸွႆႈပီႈၼွင်ႉတႆးၽွင်ႈလႃႇပီႈၼႆ။ ဢမ်ႇဝႃႈပီႈၼွင်ႉတႆး ပီႈၼွင်ႉလွႆ ၼွင်ႉဢွမ်ၸွႆႈထႅမ်မူတ်းၶႃႈၼႃႇ။ ဢမ်ႇဝႃႈၸွႆႈပီႈၼွင်ႉတႆး ပီႈၼွင်ႉလွႆ မၼ်းၵေႃႈလႆႈၵုသူဝ်ႇမိူၼ်ၵၼ်ၵူၺ်းၶႃႈ။ ဢၼ်တီႈၸွႆႈထႅမ်မႃးႁမ်ႉ တေပဵၼ်ၽူႈပၼ်ႁႅင်းၼွင်ႉဢွမ်ၼႆၶႃႈၼႃႇ။ ပေႃးဝႃႈၽူႈပၼ်ႁႅင်းၼွင်ႉဢွမ်ဝႃႈ ႁႂ်ႈမိူဝ်းပၼ်ၼွင်ႉလွတ်ႈၼႆၵေႃႈ မိူဝ်းပၼ်ၼွင်ႉလွတ်ႈၵူၺ်းၶႃႈၼႃႇ။ ပေႃးၽူႈပၼ်ႁႅင်းၼွင်ႉဢွမ်ဝႃႈ ႁႂ်ႈမိူဝ်းလူႇပၼ်ၵူၼ်းထဝ်ႈၼႆ ၼွင်ႉဢွမ်ၵေႃႈ မိူဝ်းလူႇပၼ်ၵူၼ်းထဝ်ႈၵူၺ်းၶႃႈ။ ၼွင်ႉဢွမ်ၵေႃႈ တၢင်တူဝ်ၽူႈပၼ်ႁႅင်းၼွင်ႉဢွမ်သေ မိူဝ်းၸွႆႈထႅမ် ၼွင်ႉဢွမ်ၵေႃႈ ၸွႆႈထႅမ်လႆႈ ထဝ်ႈတီႈၼွင်ႉဢွမ်ၸွႆႈထႅမ်လႆႈ။ ၶလိပ်ႉၼႆႉၵေႃႈ ၼွင်ႉဢွမ်ယွၼ်းၽၢၵ်ႇဝႆႉၵႃႈၼႆႉၼိုင်ႈ ႁဝ်းမႃးပႂ်ႉသိုပ်ႇတူၺ်းၵၼ်ထႅင်ႈၶလိပ်ႉၼႃႈၶႃႈၼႃႈ။ ဢဝ်ၵႃႈလႆႈမႆႈၼႆႉလႄႈ ဢဝ်လုၵ်ႈၵၢင်ၼႆႉ။ လုၵ်ႈၶဝ်ယဝ်ႉ ၸႂ်ႈၼႃႇ။ ဢၼ်ၼႆႉပႆၵေႃႈလႆႈ။ ၶွပ်ႈၸႂ်ႁႂ်ႈၼၢင်းၶမ်းၸိုၼ်ႈႁဝ်းၶဝ် ယူႇပၢင်လူင်ၼႆႉၵေႃႈ ႁႂ်ႈၶဝ်ၵေႃႈ ယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးမိူၼ်ၵၼ်ၶႃႈ။ ႁႂ်ႈယူႇလီၵူႈၵေႃႉၶႃႈ။ ႁႂ်ႈၶဝ်ယူႇလီၵိၼ်ဝၢၼ် ယႃႇပေႁၢင်ႈၶႃႈ။ မႃးဢဝ်ၼႆႉ ၶိုၼ်ႈၸႅတ်ႈ ၶိုၼ်ႈၸႅတ်ႈ ဢဝ်ၼပ်ႉ ၶႂ်ႈမႆႈဢေႃႈ မႆႈၼပ်ႉ ဢီႈၸွႆႈပႄႉ။ ၵေႃႈၸွမ်းပႃးၶဝ် ၸႂ်လီ ႁႂ်ႈၶဝ်မၢၵ်ႈမီး ယႃႇပၼႃႇၵႃႇ ႁႂ်ႈယူႇလီၵိၼ်ဝၢၼ် ၵူႈၵေႃႉ။ မဝ်ႇဢီႈတႄႉဢီႈတၢႆ။ ၸိမ်ႇလဵၵ်ႉၸိမ်ႇယႂ်ႇ ၼပ်ႉတဝ်ႈဢဝ် ၼပ်ႉသၵၢႆႇဢႃႈ။ သၵၢႆႇတူၺ်းလႄႈ သၵၢႆႇသတွင်းဝႆႉၼိုင်ႈ။ မၼ်းၼၢဝ် မိူဝ်ႈဝႃးၵေႃႈ မၼ်းၵႃႈ ၶႃႈပႅတ်ႈၵမ်းၵူၺ်းဝႃႈ။ ၶဝ်မီးၼမ်ႉၸႂ်လီၸွႆႈထႅမ်ႁဝ်း ႁဝ်းဢမ်ႇမီးႁၢင်ႈ ၵေႃႈၶဝ်ဢမ်ႇၸွႆႈထႅမ်ႁဝ်းတႄႉ ႁဝ်းတုၵ်ႉၶတႄႉ။ ဝၢင်းမၼ်းၵေႃႈ မႆႈႁႅင်း ႁဝ်းၵေႃႈမီးႁႃႉ မီးၵူၺ်းၵႂႃႇ ၶဝ်ႈၵေႃႈမီး သင်ၵေႃႈမီး မီးမၼ်းၼႆႉ။ ဢူၺ်း ၼၼ်ႉမႃးပဵၼ်တွင်ႉတဵပ်းၵႂႃႇၼႃႇ။ မဝ်း ႁူဝ်ၶႆႈဝႃႈ။ မၼ်းလဵင်ႉဝူဝ်းၵူႈဝၼ်း မၼ်းလႆႈ မၼ်းလႆႈ မၼ်းယၢပ်ႇၼမ်ႉထူၼ်ႈမိူဝ်ႈဝႃး။ ထူၼ်ႈၼႃႇတႄႉလူးၼၼ်ႉ။ ပဵၼ်ၼႆ တၢႆဢွၵ်ႇမႃးၼႆ တၢႆတၢင်း လုၵ်ႈၵေႃႈၼမ်ၼႆၶွင် ၶႄႇၽွင်ႈ။ ၼမ်မၼ်းၼမ်တႄႉလႄႈၼႆ ႁဝ်းပီႈၼွင်ႉၼႆႉၼႃႇ။ ၼမ်ၼႃႇတႄႉ မႂ်ႇတႄႉႁဵတ်းသင်ႁႂ်ႈၵေႃႉလႄႈ။ မီးၼွင်ႉလွတ်ႈဝႆႉဢႃႈ ၼၼ်ႉလဵင်ႉဝူဝ်းပိူၼ်ႈၵႂႃႇ။ ႁႃး။ လႄႈ ၶႄႇၵေႃႈလႆႈယူႇ ယဝ်ႉ ၶႄႇၵေႃႈလႆႈ ဝႆႉလႄႈ ဢၢႆႈၸၢႆးၶႃၶၢၼ်ႉလုၵ်ႉၵေႃႈ မၼ်းတွင်ႈတဵပ်းဝႆႉၼႃႇ။ မိူဝ်ႈဝႃး လၢင်းဝၼ်း သဵင်ႁွင်ႉ ၵူႈၵူၼ်း ၵေႃႈသဵင်ႁွင်ႉၼၼ်ႉၼႃႇ။ ႁၢမ်ႈၵိၼ်ယႃႈႁၢင်ႈလႃႈ၊ ႁၢမ်ႈၵိၼ်ယႃႈႁၢင်ႈလႃႈ။ မႃးၼေႃႈ ယူႇတၢတ်ႈထႆးၼေႃႈ မႂ်း။ ဢူၺ်း ၽိုင်ႈယူႇ မႂ်း။ ထၢမ်ႁူႉလႄႈၼႃႇ ၵႆၵၼ်ၼႃႇ လိူၵ်ႈၸိုဝ်ႈမႃးယႃၶွင်။ ၼႃႈပႃႈ ပေႃႈပႃႈၶဝ် ၸွႆႈထႅမ်ႁဝ်း မႄႈလုၵ်ႈၵေႃႈ ႁဝ်းမႃးယူႇမိူင်းၼႆႉ သင်မီးပီႈၶဝ် ၸွႆႈထႅမ်ႁဝ်းမႃးၵေႃႈ ပဵၼ်တုၵ်ႉၶထၢၼ်ႇႁိုဝ်ၵေႃႈ ဢမ်ႇႁူႉ။ ႁဝ်းၵေႃႈ ၸွမ်းယႂ်ႇယႂ်ႇၼမ်ၼမ် ၼႂ်းပႃႈၶဝ်ၵေႃႈ ယူႇလီၵိၼ်ဝၢၼ် ပႃးတင်းၼၢင်းၸိုၼ်ႈၶဝ် ဢၼ်ယူႇပၢင်လူင် ႁႂ်ႈယူႇလီၵိၼ်ဝၢၼ် လႄႈ မၢၵ်ႈမီးမိူဝ်းၼႃႈၵႂႃႇ ယႃႇဢိုပ်းယၢၵ်ႇၵၼ်ၶႃႈ။ လႆႈတူၵ်းဢႃႈ ဢုပၼၼ်ႇ။